မႂ်ႇသုင်ၶႃႈ။ မိူဝ်ႈၼႆႉပဵၼ်ဝၼ်းထီႉ 4 လိူၼ်ထူၼ်ႈ 3 ပီ 2026။ ဢၼ်ပီႈၼွင်ႉၶႃႈလႆႈႁၼ်ယူႇ ၽွင်းယၢမ်းမိူဝ်ႈလဵဝ်ၼႆႉ ပဵၼ်ဝၢင်းႁေႃၶမ်းလူင် ဢၼ်မီးဝႆႉတီႈမိူင်းဢီႇရၢၼ်းၼႆၶႃႈဢေႃႈ။ မိူဝ်ႈလဵဝ်တႄႉၵေႃႈ ဢိင်ၼိူဝ်ငဝ်းလၢႆးသုၵ်ႉသၵ်ႉ ပဵၼ်ပၢင်တိုၵ်း မီးလွင်ႈပိုတ်းတိုၵ်းႁဵဝ်ႇၵေႃႈ လႆႈလူႉၵွႆၵႂႃႇၵမ်ႈၽွင်ႈယဝ်ႉ။ မိူဝ်ႈဝၼ်းထီႉ 3 လိူၼ်ထူၼ်ႈထီႉ 3 ပီ 2026 ၼႆႉ မီးၶၢဝ်ႇငၢဝ်းဢွၵ်ႇမႃးဝႃႈ ဝၢင်းႁေႃၶမ်းၵူဝ်ႇလႅတ်ႉသထၢၼ်ႇ ဢၼ်လႆႈႁပ်ႉၶိုၼ်ႈသဵၼ်ႈသၢႆမၢႆ ပဵၼ်ၶူဝ်းပူၺ်ႈလူၵ်ႈ ယူႇၼႅတ်ႉသၵူဝ်ႇၼၼ်ႉၼႆ လႆႈလူႉၵွႆၵႂႃႇၵမ်ႈၽွင်ႈယဝ်ႉ ဝၢႆးလင်သေ ဢမေႇရိၵၢၼ်ႇလႄႈတင်းဢိတ်ႇသရေး ၶဝ်ႈပိုတ်းတိုၵ်းတီႈဢီႇရၢၼ်းၼႆဢေႃႈ။ ၼႂ်းတွၼ်ႈၼႆႉ ႁဝ်းၶႃႈပီႈၼွင်ႉ ဢွၼ်ၵၼ်မႃးထွမ်ႇမႃးလဵပ်ႈႁဵၼ်းတူၺ်း ၵဵဝ်ႇၵပ်းလူၺ်ႈလွင်ႈဝၢင်းႁေႃၶမ်းလူင်ဢၼ်ၼႆႉၶႃႈၼေႃႈ။ ၸိုဝ်ႈတႄႉၵေႃႈႁွင်ႉဝႃႈ ၵူဝ်ႇလႅတ်ႉသထၢၼ်ႇၶႃႈ၊ မီးတီႈပွင်ႇၵႂၢမ်းမၢႆဝႃႈ သူၼ်မွၵ်ႇၼၢင်းသီၼႆဢေႃႈ။ ဢႃႇယုဢသၢၵ်ႈတႄႉၵေႃႈ တေလႆႈဝႃႈ ႁိုင်ၼၢၼ်း 400 ပီ ၸိူဝ်းၼႆႉယဝ်ႉၶႃႈ။ တႄႇၵေႃႇသၢင်ႈၸဵမ်မိူဝ်ႈပၢၼ်ၶုၼ်ႁေႃၶမ်း သႃႇၾႃႇဝိတ်ႉၶႃႈ။ ၶၢဝ်းယၢမ်းသိုပ်ႇမႃးၵေႃႈ လႆႈမီးလွင်ႈပတ်းပူလူမႄး မႄးႁၢင်ႈၶိူင်ႈဝႃႈသင်ဝႃႈ ႁဵတ်းၸိူင်ႉၼႆ ၼႂ်းပၢၼ်ၶုၼ်ႁေႃၶမ်းၵႃႇသႃႇ ၽွင်းပီႁူဝ်ပၢၵ်ႇ 18 ထိုင် 19 ၼၼ်ႉ ၸိူင်ႉၼႆၶႃႈဢေႃႈ။ ဝၢင်းႁေႃၶမ်းလူင်ဢၼ်ၼႆႉတႄႉၵေႃႈ မီးဝႆႉယူႇတီႈၵၢင်ဝဵင်းလူင်တေႇႁႃႇရၢၼ်ႇ မိူင်းဢီႇရၢၼ်းၶႃႈ။ ႁႄႉလႄႈ လႆႈႁပ်ႉလွင်ႈဢဝ်ၶိုၼ်ႈသဵၼ်ႈသၢႆမၢႆ ပဵၼ်ၶူဝ်းပူၺ်ႈလူၵ်ႈလုမ်ႈၾႃႉၵႂႃႇ မိူဝ်ႈပီ 2013 ၼႆၶႃႈၼေႃႈ။ ၶူဝ်းပူၺ်ႈလုမ်ႈၾႃႉ ယူႇၼႅတ်ႉသၵူဝ်ႇၼၼ်ႉၶႃႈၼႃႇၼႆ။ ဝၢင်းႁေႃၶမ်းလူင်ဢၼ်ၼႆႉ ႁၢင်ႈၶိူင်ႈဝႆႉ ႁၢင်ႈလီႁၢင်ႈငၢမ်း လူၺ်ႈၽီမႆႉလၢႆးမိုဝ်းၶွင်လႃႇသမႃး ၵူၼ်းမိူင်းဝၼ်းတူၵ်း လႄႈ ၵူၼ်းမိူင်းပွတ်းဝၼ်းဢွၵ်ႇ ႁဵတ်းၸိူင်ႉၼႆၶႃႈဢေႃႈ။ ၸိူင်ႉၼင်ႇႁဝ်းႁၼ်တီႈၼႂ်းၶႅပ်းႁၢင်ႈၼႆႉယဝ်ႉၼႆၶႃႈၼေႃႈ။ ပိူၼ်ႈၼႆႉၵေႃႈ ဢဝ်တင်းမၢၼ်ႇၼႆၶႃႈၼႃႇ ပဵၼ်ပိတ်းပဵၼ်ပွတ်း ပဵၼ်ပိတ်းပဵၼ်ပွတ်း ၼပ်ႉဢၢၼ်ႇႁူဝ်မိုၼ်ႇမၼ်းၶႃႈ။ ဢဝ်မႃးၸႅၼ်ႇ ဢဝ်မႃးႁၢင်ႈၶိူင်ႈသေ တူၺ်းၵႂႃႇတူၺ်းမႃးၵေႃႈ မိူၼ်ၸိူင်ႉၼင်ႇသႅင်ဢၼ်ဝႃႈၼၼ်ႉယဝ်ႉၼႆၶႃႈၼႃႇ။ မိူၼ်ၸိူင်ႉၼင်ႇတီႈပလၢင်ႇၶုၼ်ႁေႃၶမ်းၼႆၵေႃႈ ဢဝ်တင်းမၢၵ်ႇႁိၼ်ဢွၼ်ႇသီလိူင်ၼူၼ်း ဢၼ်လုၵ်ႉမႃးတီႈမိူင်းယႃႉၼႆၼႆၶႃႈၼေႃႈ မႃးႁၢင်ႈၶိူင်ႈႁဵတ်းသၢင်ႈဝႆႉ ႁဵတ်းၸိူင်ႉၼႆၶႃႈဢေႃႈ။ လိူဝ်သေၼၼ်ႉၵေႃႈ ႁိူၼ်းတိုၵ်းလူင် ဢၼ်ဢဝ်ဝႆႉႁဵတ်းပဵၼ်တီႈတူၺ်းဝိဝ်း မိူဝ်ႈပၢၼ်ၼၼ်ႉၶႃႈၼႃႇ။ ဢၼ်ၼႆႉၵေႃႈ ႁၢင်ႈၶိူင်ႈဝႆႉ ႁၢင်ႈလီႁၢင်ႈငၢမ်းၼႃႇၼႆၶႃႈၼေႃႈ။ ပေႃးဝႃႈၶိုၼ်ႈၵႂႃႇယူႇတီႈၼိူဝ်မၼ်းသေ တူၺ်းဝၢၼ်ႈတူၺ်းဝဵင်းတႄႉၵေႃႈ ၸၢင်ႈတူၺ်းလႆႈဝၢၼ်ႈဝဵင်းၼႆႉ ၼင်ႇလီလီငၢမ်းငၢမ်းၼႆၶႃႈၼေႃႈ။ ႁၢင်ႈလီၼႃႇဝႃႈ မီးဝိဝ်းဝႃႈ ႁၢင်ႈဝႃႈ ႁဵတ်းၸိူင်ႉၼႆၼႆၶႃႈၼေႃႈ။ တေလႆႈဝႃႈပဵၼ်ဝၢင်းႁေႃၶမ်းတီႈဢၼ်ႁၢင်ႈလီၶိုၵ်ႉၶႅမ်ႉ ဢၼ်ဝႃႈၼၼ်ႉယဝ်ႉၼႆၶႃႈ။ လိူဝ်သေဝႃႈ မီးဝႆႉတၢင်းႁၢင်ႈလီဝႃႈ လၢႆၸိူဝ်ႉလၢႆပိူင်ယဝ်ႉၶႃႈၼႃႇ။ ယင်းမီးပႃးၶူဝ်းၶွင်ဢၼ်မီးၵႃႈၶၼ်တင်းၼမ်တင်းလၢႆၶႃႈ။ တီႈၼႂ်းဝၢင်းႁေႃၶမ်းၼၼ်ႉ ပိူၼ်ႈၵေႃႈၵဵပ်းဝႆႉၶူဝ်းသႅင်ငိုၼ်းၶမ်း ပႃးၸဵမ်ၶူဝ်းတွၼ်ႈၶွင်ၾၢၵ်ႇ ဢၼ်လုၵ်ႉမႃးတီႈၶုၼ်ႁေႃၶမ်းမိူင်းယူးရူပ်ႉၶဝ် မိူဝ်ႈပၢၼ်ၼၼ်ႉပႃးၼႆဢေႃႈ။ ဝၢင်းႁေႃၶမ်းလူင်ဢၼ်ၼႆႉ လိူဝ်သေဝႃႈမီးၵႃႈမီးၶၼ်တင်းၵႅဝ်ႈသႅင်ငိုၼ်းၶမ်းဝႃႈသင်ဝႃႈၸိူင်ႉၼႆယဝ်ႉၼေႃႈ ယင်းမီးၵႃႈၶၼ်လူင်ပၢႆးၸႂ်တွၼ်ႈတႃႇၵူၼ်းဝၢၼ်ႈၵူၼ်းမိူင်းပႃးထႅင်ႈလူးၵွၼ်ႇယဝ်ႉ ႁဵတ်းၸိူင်ႉၼႆၶႃႈဢေႃႈ။ ပိုၼ်ႉတီႈၼႆႉတႄႉၵေႃႈ မၼ်းပဵၼ်တီႈယူႇတၼ်းသဝ်းၶွင်ၶုၼ်ႁေႃၶမ်းၶဝ်ၼၼ်ႉၼႃႇၼေႃႈ။ လိူဝ်သေၼၼ်ႉၵေႃႈ ပေႃးဝႃႈမီးပၢင်မီးပွႆးႁၢင်ႈတီႈၼႂ်းဝၢင်းႁေႃၶမ်း ပိူၼ်ႈၵေႃႈၸတ်းတီႈၼႆႈၶႃႈ။ ၶူမ်ႈပႃးထိုင်ပဵၼ်ပိုၼ်ႉတီႈဢၼ်ဢဝ်ဝႆႉႁပ်ႉတွၼ်ႈၶႅၵ်ႇၽူႈယႂ်ႇၵူၼ်းလူင် ဢၼ်လုၵ်ႉမႃးတီႈၼွၵ်ႈဝၢၼ်ႈၼွၵ်ႈမိူင်းၸိူင်ႉၼႆပႃးထႅင်ႈလူးၵွၼ်ႇယဝ်ႉၼႆၶႃႈ။ လႆႈႁူႉဝႃႈ တီႈဝၢင်းႁေႃၶမ်းဢၼ်ၼႆႉၼႆႉ မီးႁိူၼ်းတိုၵ်းလူင်ၼႆႉ 17 လင်ၶႃႈ။ လင်ၼိုင်ႈလႄႈလင်ၼိုင်ႈၵေႃႈ မီးသူၼ်မွၵ်ႇၼႆႉ လွမ်ႉႁွပ်ႈဝႆႉ ႁၢင်ႈလီႁၢင်ႈငၢမ်းလူင်ဝႆႉ ပေႃးၼၼ် သူၼ်သဝၼ် မိူၼ်ၸိူင်ႉဝႃႈ သူၼ်မိူင်းၽီ သူၼ်ဢူးယဵၼ်ႇ ဢၼ်ဝႃႈၼၼ်ႉၶႃႈၼႆႉ ပီႈၼွင်ႉၶႃႈ။ ႁၢင်ႈလီပေႇၸႂ်ယဝ်ႉ ႁဵတ်းၼႆၶႃႈဢေႃႈ။ ပေႃးဝႃႈပႆဝႃႈပႆမႃးတူၺ်းၼႆၵေႃႈ ၵတ်းၸိုၼ်ႈယဵၼ်ၸႂ် မွၵ်ႇဢွၼ်ႇၵေႃႈႁၢင်ႈလီ သဵင်ၼမ်ႉဢွၼ်ႇလႆ ႁဵတ်းၼႆဢေႃႈ။ ၵူၺ်းၵႃႈဝႃႈ ၽိူဝ်ႇဝႃႈႁွတ်ႈထိုင်မႃးဝၼ်းထီႉ 3 လိူၼ်ထူၼ်ႈထီႉ 3 ပီ 2026 ၼႆႉတႄႉၵေႃႈ ၶၢဝ်ႇတၢင်းမိူင်းဢီႇရၢၼ်းၶဝ် ပိူၼ်ႈၵေႃႈယိုၼ်ယၼ်ၼႃႇဝႃႈ ဝၢင်းႁေႃၶမ်းလူင်ဢၼ်ၼႆႉတႄႉၵေႃႈ မၼ်းလႆႈလူႉၵွႆၵႂႃႇၵမ်ႈၽွင်ႈတႄႉယဝ်ႉ ၸိူင်ႉၼႆဢေႃႈ။ ယွၼ်ႉၵွပ်ႈပိူဝ်ႈဝႃႈ ၺႃးမၢၵ်ႇတီႈဢၼ်ပိူၼ်ႈမႃးပိုတ်းတိုၵ်းတီႈမိူင်းဢီႇရၢၼ်းၼၼ်ႉၼႃႇ။ ပဵၼ်သမ်ႉဝႃႈ ဝၢင်းႁေႃၶမ်းၼႆႉ မၼ်းဢမ်ႇၸႂ်ႈပဝ်ႉမၢႆၵမ်းသိုဝ်ႈ တီႈဢၼ်ပိူၼ်ႈပိုတ်းတိုၵ်းဝႃႈၼႆသေတႃႉ ၵူၺ်းၵႃႈဝႃႈ မၼ်းသမ်ႉယူႇၸမ်ၵၼ် ၸိူင်ႉၼႆၶႃႈၼႄႇ။ ၵေႃႈႁဵတ်းႁႂ်ႈဝၢင်းႁေႃၶမ်းလူင်ၼႆႉ လႆႈႁပ်ႉလွင်ႈတိူဝ်ႉၶိူၵ်ႈပႃးၼႆၶႃႈ။ ဝၢႆးႁႂ်ႈပဵၼ်ၵႂႃႇၸိူင်ႉၼႆယဝ်ႉ တၢင်းၾၢႆႇယူႇၼႅတ်ႉသၵူဝ်ႇၶဝ်ၼႆႉၵေႃႈ လႆႈဢွၵ်ႇမႃးသပ်းၸႅင်ႈ မႃးလၢတ်ႈ မႃးသႄႉသွမ်း လွင်ႈႁဵတ်းတၢင်းသင်ၼႆႉ ယဝ်ႉၵေႃႈပဵၼ်ၸႂ်ဢမ်ႇလီၸွမ်းဝႃႈ ႁဵတ်းသင်လႄႈ ၶူဝ်းပူၺ်ႈ ဢမူၺ်ႇလူၵ်ႈ ယူႇၼႅတ်ႉသၵူဝ်ႇ ၶႃႈပႃးၼႂ်းသဵၼ်ႈၸိုဝ်ႈ ယူႇၼႅတ်ႉသၵူဝ်ႇ ၵေႃႈယႃႉၸိူင်ႉၼႆလၢတ်ႈၼႆ ႁဵတ်းၼႆၼၼ်ႉၼႃႇ။ ဢၼ်တႄႉမၼ်းၼႆႉ ၶူဝ်းပူၺ်ႈလူၵ်ႈဢၼ်ဝႃႈၼႆႉၼႆႉ မၼ်းလူဝ်ႇလႆႈႁပ်ႉလွင်ႈၵႅတ်ႇၵင်ႈ ၶုမ်ႉၶွင်း ၵႅတ်ႇၵင်ႈပၼ် ၸွမ်းၼင်ႇဢၼ်တီႈပိူၼ်ႈႁဵတ်းလိၵ်ႈၵိၼ်ၵႅၼ်ႇၵၼ်ဝႆႉ မိူဝ်ႈပီ 1954 ၼၼ်ႉ ၸိူင်ႉၼႆဢေႃႈ။ တၢင်းၾၢႆႇလူင်ပွင်ၸိုင်ႈဢီႇရၢၼ်းၼႆႉၵေႃႈ ႁၢင်ႈႁႅၼ်း တီႈတေယိုၼ်ႈၸူး ယူႇၼႅတ်ႉသၵူဝ်ႇၶႃႈ။ ပေႃးယဝ်ႉၵေႃႈ သႄႉသွမ်းၼၼ်ႉၶႃႈၼႃႇၼေႃႈ လွင်ႈႁဵတ်းတၢင်းသၢင်ႈ ဢၼ်ၼႆႉၼႆႉ မၼ်းႁဵတ်းႁႂ်ႈတိူဝ်ႉၶိူၵ်ႈၼႃႇ တိူဝ်ႉၶိူၵ်ႈပၢႆးၸႂ်ၶွင်ၵူၼ်းမိူင်းဢီႇရၢၼ်းႁဵတ်းၼႆၶႃႈဢေႃႈ။ ၾၢႆႇၼိုင်ႈၵေႃႈ ၶဝ်ၵေႃႈတေယွၼ်းတၢင်းၸွႆႈထႅမ်တီႈ ယူႇၼႅတ်ႉသၵူဝ်ႇ ႁႂ်ႈမႃးၸွႆႈထႅမ်ပတ်းပူလူမႄးၶိုၼ်း ၼင်ႇဝႆးၽၢႆးၼႂ်းတွၼ်ႈၼႆႉႁဵတ်းၼႆၶႃႈ။ ၼွၵ်ႈလိူဝ်သေဝႃႈ ဝၢင်းႁေႃၶမ်းလူင်ၵူဝ်ႇလႅတ်ႉသထၢၼ်ႇယဝ်ႉၼႆ ယင်းလႆႈႁပ်ႉႁူႉဝႃႈ ၵၢတ်ႇၵရႅၼ်ႇပႃႇသႃႇ ဢၼ်ပဵၼ်ၵၢတ်ႇၵူၼ်းၵိုၼ်းၼႂ်းပွတ်းတွၼ်ႈၸိူဝ်းၼၼ်ႉၵေႃႈ ၺႃးပႃးမိူၼ်ၵၼ်ၼႆဢေႃႈ။ ၵမ်းၼႆႉ ႁဝ်းၶႃႈမႃးတူၺ်းငိုၼ်းတိုၼ်းတႃႇတေၵေႃႇသၢင်ႈၶိုၼ်း ပဵၼ်သမ်ႉဝႃႈ ဢမ်ႇပႆႇလႆႈႁူႉသဵၼ်ႈသၢႆမၢႆ မၼ်းတႅၵ်ႇတႅၵ်ႇလႅင်းလႅင်းဝႃႈၼႆသေတႃႉၶႃႈ ၵူၺ်းၵႃႈ ၽူႈလူင်ႉလႅၼ်ႇၶဝ်တႄႉၵေႃႈ ၶၢတ်ႈလၢမ်းဝႃႈ တႃႇတေပတ်းပူလူမႄးၶိုၼ်းၼႆႉတႄႉ ယွၼ်ႉၵွပ်ႈပိူဝ်ႈဝႃႈ မၼ်းလူဝ်ႇလႆႈၸႂ်ႉၶိူင်ႈၸႂ်ႉၶူဝ်းတိုဝ်း ၵႅဝ်ႈသႅင်မၢၼ်ႇဝႃႈ ပေႃးယဝ်ႉၵေႃႈ သမ်ႉလူဝ်ႇလႆႈႁွင်ႉမွၵ်ႇမႃး ၽူႈလူင်ႉလႅၼ်ႇ ၽူႈဢၼ်လၵ်ႉသမႃးၶဝ် ႁဵတ်းၸိူင်ႉၼႆမႃးႁဵတ်းၶိုၼ်းလႄႈ ဢူဝ်ႈႁူဝ်ႈ လႅပ်ႈတေလႆႈၸႂ်ႉငိုၼ်းၼႆႉ ဢၢၼ်ႇႁူဝ် 10 လၢၼ်ႉ လၢႆသိပ်းလၢၼ်ႉတေႃႇလႃႇဢမေႇရိၵၢၼ်ႇ ႁဵတ်းၸိူင်ႉၼႆၶႃႈဢေႃႈ။ တၢင်းၾၢႆႇလူင်ပွင်ၸိုင်ႈဢီႇရၢၼ်းၵေႃႈ ႁၢင်ႈႁႅၼ်းတီႈတေယိုၼ်ႈလွင်ႈတၢင်းလၢႆးႁူဝ်ယွႆႈယႅမ်ႉမၼ်းၼႆႉ ၵႂႃႇၸူးတီႈ ယူႇၼႅတ်ႉသၵူဝ်ႇၶႃႈ ပိူဝ်ႈႁႂ်ႈယွၼ်းငိုၼ်းတိုၼ်းၶိုၵ်ႉၶၵ်ႉ တွၼ်ႈတႃႇမႃးၵႅတ်ႇၵင်ႈ ယဝ်ႉၵေႃႈ မႃးပတ်းပူလူမႄးၶိုၼ်းဝႃႈသင်ဝႃႈၸိူဝ်းၼႆႉ။ လိူဝ်သေၼၼ်ႉၵေႃႈ ၸၢင်ႈမီးတိုဝ်ႉတၢင်းပိုတ်ႇႁပ်ႉလူႇၶၢမ်ႇ ႁဵတ်းၼႆပႃးၼႆဢေႃႈ။ ပိူဝ်ႈတႃႇတေပတ်းပူလူမႄးၶိုၼ်းၼၼ်ႉ သမ်ႉတေလႆႈၸႂ်ႉၶၢဝ်းယၢမ်းၵႃႈႁိုဝ် ၶႃႈပွတ်းတႄႉၵေႃႈ 6 ထိုင် 12 လိူၼ်ၶႃႈ တွၼ်ႈတႃႇမႄးၶိုၼ်းၶူင်သၢင်ႈဢၼ်ယႂ်ႇယႂ်ႇမၼ်း မိူၼ်ၸိူင်ႉၼင်ႇ ၽၵ်းတူႁူးလႅင်းဝႃႈ ၵဵပ်းဢၼ်မၢၼ်ႇတီႈမၼ်းတႅၵ်ႇမၼ်းၵွႆ ႁဵတ်းလွင်ႈမူတ်းသႂ်ဝႃႈလႄႈ ၸိူဝ်းၼႆႉၶႃႈ။ ပိူဝ်ႈတႃႇတေမႄးၶိုၼ်းႁၢင်ႈၶိူင်ႈၼႆတႄႉၵေႃႈ လႅပ်ႈတေလႆႈၸႂ်ႉၶၢဝ်းယၢမ်း 3 ထိုင် 5 ပီ ဢမ်ႇၼၼ်ၵေႃႈ ႁိုင်ထႅင်ႈ လိူဝ်သေၼၼ်ႉ လုၵ်ႉၵွၼ်ႇယဝ်ႉၼႆဢေႃႈ။ မိူဝ်ႈလဵဝ် ဢၼ်ၽူႈလူင်ႉလႅၼ်ႇၶဝ်မႆႈၸႂ်ႁႅင်းၼႃႇၼႆတႄႉၵေႃႈ ဢမ်ႇၸႂ်ႈလွင်ႈငိုၼ်းၶႃႈ။ ၵူၺ်းၵႃႈဝႃႈ ပဵၼ်လွင်ႈတီႈဝႃႈ ပၢင်တိုၵ်းၼႆႉ မၼ်းဢမ်ႇပႆႇၵိုတ်း ဢမ်ႇပႆႇယဵၼ်တႄႉတႄႉၼၼ်ႉၶႃႈၼႃႇ။ ပေႃးဝႃႈပၢင်တိုၵ်းဢမ်ႇပႆႇယဵၼ်ၼႆ ၼိူဝ်ၼႃႈၾႃႉၵၢင်ႁၢဝ်ၵေႃႈ မၼ်းဢမ်ႇပႆႇလွတ်ႈၽေးၶႃႈၼေႃႈ။ တႃႇတေတေႃႉၶိူင်ႈၸႂ်ႉၶူဝ်းတိုဝ်းဝႃႈ ပႃးၸဵမ်လၵ်ႉသမႃး ၽူႈလူင်ႉလႅၼ်ႇၶဝ် ဢၼ်လုၵ်ႉၼွၵ်ႈဝၢၼ်ႈၼွၵ်ႈမိူင်းမႃး ၶဝ်မႃးမႄးၵေႃႇသၢင်ႈၵေႃႈ မၼ်းၵေႃႈသမ်ႉဢမ်ႇၸၢင်ႈၼၼ်ႉၶႃႈၼႃႇ။ ယွၼ်ႉၵွပ်ႈပိူဝ်ႈပိူၼ်ႈၵေႃႈမႆႈၸႂ် လွင်ႈႁူမ်ႇလူမ်ႈယူႇၼႆၶႃႈဢေႃႈ။ ၵေႃႈတေလႆႈဝႃႈပဵၼ်လွင်ႈတီႈဢၼ်လီသေလၢႆၶႃႈၼေႃႈ တူၺ်းၼႂ်းၶႅပ်းႁၢင်ႈသေၼႆၶႃႈၼေႃႈ။ ၸင်ႇဝႃႈၶႃႈၼေႃႈ ပၢင်တိုၵ်းၼႆႉ ပေႃးဝႃႈမၼ်းပဵၼ်မႃးယဝ်ႉၼႆ မၼ်းၵေႃႈၸၢင်ႈမီးၽွၼ်းတုမ်ႉယွၼ်ႈဢၼ်ဝႃႈၼၼ်ႉယဝ်ႉၼႆၶႃႈဢေႃႈ။ ဢၼ်ပဵၼ်ဝၢင်းႁေႃၶမ်းလူင်ဢၼ်ၼႆႉၼႆႉၶႃႈၼႃႇ တႃႇတေသၢင်ႈႁႂ်ႈမၼ်းပေႃးႁၢင်ႈလီႁၢင်ႈငၢမ်း ၸိူင်ႉၼင်ႇႁဝ်းႁၼ်ၼႂ်းၶႅပ်းႁၢင်ႈၼႆႉ လႆႈၸႂ်ႉၶၢဝ်းယၢမ်းပဵၼ်ႁူဝ်ပၢၵ်ႇပီမၼ်းၼႆဝႃႈ။ ၵူၺ်းၵႃႈဝႃႈ ၺႃးမၢၵ်ႇဢမ်ႇလၢႆၼႃးထီးၶႃႈၼေႃႈ ဢမ်ႇလၢႆမိၼိတ်ႉႁေၵေႃႈ လႆႈၵွႆၵႂႃႇ ၸိူင်ႉၼႆၼႆၶႃႈၼႃႇ။ ပီႈၼွင်ႉၶႃႈ ႁပ်ႉထွမ်ႇယဝ်ႉ ႁၼ်ထိုင်ၸိူင်ႉႁိုဝ်ၽွင်ႈၶႃႈ။ ၸွင်ႇယိၼ်းသေလၢႆၶႃႈႁႃႉ။ ၸင်ႇဝႃႈၶႃႈၼေႃႈ ဝႃႈဝၢၼ်ႈပိူၼ်ႈမိူင်းႁဝ်းၶႃႈၼႃႇ ပေႃးဝႃႈမီးပၢင်တိုၵ်းတႄႉၵေႃႈ မၼ်းၵေႃႈမီးၽွၼ်းတုမ်ႉယွၼ်ႈၼေႃႈ။ ယိၼ်းၸူမ်းၵူႈၵေႃႉတီႈႁပ်ႉထွမ်ႇပၼ်ႁႅင်းၶႃႈ။ ယွၼ်းႁႂ်ႈယူႇလီၵိၼ်ဝၢၼ် လႄႈ လွတ်ႈၽေးၵၼ်ၶႃႈၼေႃႈ။ မႂ်ႇသုင်ၶႃႈ။